မႂ်ႇသုင်ၶႃႈ ပီႈၼွင်ႉၸဝ်ႈၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 29 လိူၼ်ထီႉ 11 ပီဢင်းၵိတ်ႉ 2019 ၶႃႈ။ ပီတႆးႁဝ်းၶႃႈ 2114 တီႈ ၶမ်ႈၶိုၼ်းၼႆႉ ႁဝ်းမႃးၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉ လၢႆးၵၢၼ်ပုၵ်းတႆးတိုၼ်ႇၼႆႉၵေႃႈ ဢွၼ်ဢဝ်ပီႈၼွင်ႉတႆးႁဝ်းၶႃႈ မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇၸွမ်းၵၼ်ထႅင်ႈၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီမႂ်ႇတႆးႁဝ်းၵေႃႈ ႁွတ်ႈထိုင်မႃးယဝ်ႉၼႆႉၼေႃႈ။ ၼႆႉၵေႃႈ ၶႂ်ႈတုၵ်းသူၼ်းႁႂ်ႈပီႈၼွင်ႉတႆးႁဝ်းၶႃႈ မႄးတူဝ်မႄးၸႂ်မႂ်ႇၼႆႉၼေႃႈ၊ ႁႂ်ႈပဵၼ်ၵူၼ်းမႂ်ႇၼႆႉၼေႃႈ၊ ႁႂ်ႈလႆႈမႃးၽွမ်ႉႁူမ်ႈၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ႁဝ်းၶႃႈ ယႃႇပေၵူဝ် ယႃႇပေႁႄၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇဝႆႉၸႂ် ႁတ်းႁတ်းႁၢၼ်ႁၢၼ်ၶႃႈ။ ႁဵတ်းသင်ၵေႃႈ ႁဵတ်းတႄႉတႄႉၼႆႉၼေႃႈ၊ ယႃႇပေႁဵတ်းလဵၼ်ႈႁဵတ်းလေႃႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ။ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းမွၵ်ႉဢူး လႄႈ ၸႄႈဝဵင်းမိၼ်းပျႃး ႁၢဝ်ႈႁႅင်းၼႆႉၼေႃႈ။ ၶၢဝ်းတၢင်းႁိုင်မွၵ်ႈ 4 ၸူဝ်ႈမူင်းသေၼႆႉၼေႃႈ။ ၼႂ်းၼၼ်ႉ သိုၵ်းတင်းသွင်ၽၢႆႇ မီးလွင်ႈတိူဝ်ႉမၢတ်ႇၸဵပ်းၼမ်မိူၼ်ၵၼ် ဝႃႈၼႆၼႆႉၼေႃႈ။ ၵဵဝ်ႇၵပ်းလွင်ႈၼႆႉသေ ၵႅမ်ၸွမ်ႁၢၼ် သေႃးမိၼ်းထုၼ်းၼႆႉၼေႃႈ လၢတ်ႈဝႃႈ မိူဝ်ႈဝၼ်းထီႉ 27 လိူၼ်ထီႉ 11 2019 ၶႃႈ ၸုမ်းႁဝ်းၶႃႈ တင်းသိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် ၶႂ်ႈႁၢဝ်ႈႁႅင်းဝႆႉ လိူဝ်ၵူႈပွၵ်ႈယူႇ။ သိုၵ်းၸၼ်ႉၽၢႆႇတႂ်ႈႁဝ်း လႆႈလၢႆးငၢၼ်းၶိုၼ်ႈမႃးဝႃႈ သိုၵ်းရၶႅင်ႇ AA ၼုင်ႈၶူဝ်းၵူၼ်းမိူင်း ၽၵ်းၵႃသေ ၶဝ်ႈပွႆးတိုၵ်းၼမ်ဝႆႉၼႆ။ ၼင်ႇႁိုဝ် သိုၵ်းရၶႅင်ႇ AA ပေႃးတေဢမ်ႇတၼ်းၶဝ်ႈၼႂ်းဝၢၼ်ႈလႄႈ ၵႂႃႇၶူၼ်ႉလေႃႉၵူၼ်းဝၢၼ်ႈၼၼ်ႉ လႆႈၸႂ်ႉႁိူဝ်းမိၼ်သေ ၶဝ်ႈတိုၵ်းယူႇ။ ပေႃးပဵၼ်ပၢင်တိုၵ်းၵၼ်တင်း ၸုမ်းၵေႃႇၵၢၼ်ႁၢႆႉၼႆႉ မီးသုၼ်ႇလႆႈၸႂ်ႉ မီးသုၼ်ႇၸႂ်ႉလႆႈႁိူဝ်းမိၼ်။ လွင်ႈတိူဝ်ႉမၢတ်ႇၸဵပ်းတႄႉ မီးတင်းသွင်ၽၢႆႇ ဝႃႈၼင်ႇၼႆၶႃႈၼႆႉ။ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၵျွင်းတွင်ႇ ၸႄႈဝဵင်းမွၵ်ႉဢူးၼၼ်ႉၼႃႇ မီးၵူၼ်းမိူင်းၵေႃႉၼိုင်ႈ ၸိုဝ်ႈဢူးတဵင်းထုၼ်းၵႅဝ်ႈ လႆႈတိူဝ်ႉၸပ်းမၢၵ်ႇၵွင်ႈၼႃႇ ယွၼ်ႉပၢင်တိုၵ်းတင်းသွင်ၽၢႆႇသေ လႆႈသဵင်ႈၵၢမ်ႇၵႂႃႇတီႈႁူင်းယႃမွၵ်ႉဢူး ၽွင်းတိုၵ်ႉယူတ်းယႃတူဝ်ၼႆယဝ်ႉၼႃႇ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ လႆႈဢွၼ်ၵၼ်ပၢႆႈၽေး ပၢင်တိုၵ်းတင်းၼမ်တင်းလၢႆၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇပၢင်တိုၵ်းၼႆႉၼေႃႈ။ သိုၵ်းရၶႅင်ႇ AA လႄႈတင်း သိုၵ်းလူင်ပွင်ၸိုင်ႈမၢၼ်ႈၶႃႈ ပီႈၼွင်ႉၽူႈပၼ်ႁႅင်း။ ပၢင်တိုၵ်းၼႆႉ တေပဵၼ်ယူႇတီႈၸႄႈဝဵင်းမွၵ်ႉဢူး လႄႈ ၸႄႈဝဵင်းမိၼ်းပျႃးၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း လႆႈတိူဝ်ႉၸပ်းမၢၵ်ႇၵွင်ႈသေၼႆႉၼေႃႈ လႆႈၵႂႃႇ လႆႈသဵင်ႈၵၢမ်ႇၵႂႃႇတီႈႁူင်းယႃမွၵ်ႉဢူးၼႆႉၼေႃႈ လႆႈလူႉတၢႆၵႂႃႇၼိုင်ႈၵေႃႉၶႃႈ ပီႈၼွင်ႉၽူႈပၼ်ႁႅင်း။ မိူၼ်ၼင်ႇၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇဝႃႈဝႆႉၼႆႉၼေႃႈ ၵႂၢႆးတေႃးၵၼ်ပေႉတႄႉၼႃႇ သိုၵ်းတိုၵ်းၵၼ်ၼႆႉၼေႃႈ ႁဵတ်းႁႂ်ႈႁဝ်းႁႃးလႆႈတူၵ်းၼမ်ႉတႃ လႆႈၶီ လႆႈၼီ လႆႈပၢႆႈၼႆႉၼေႃႈ။ ၵွပ်ႈဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၼၼ်ႉၼႆႉ ယူႇဝႆႉၼႂ်းၵႄႈၵၢင်သိုၵ်း တင်းလၢႆၸုမ်းလၢႆၽၢႆႇၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၽွင်းယၢမ်းမိူဝ်ႈလဵဝ်ၼႆႉ တေလႆႈႁၼ်ဝႃႈ ပေႃႈမႄႈၵူၼ်းမိူင်းႁဝ်းၶႃႈၼႆႉ လႆႈပဵၼ်ႁူဝ်ႉၼႆႉၼေႃႈ လႆႈပဵၼ်ႁူဝ်ႉပၼ်သိုၵ်း ယူႇၼႂ်းၵႄႈၵၢင်သိုၵ်းဝႆႉလႄႈၼႆႉ ၵွပ်ႈၼႆလႄႈ တေလႆႈႁၼ်ဝႃႈ ပေႃႈမႄႈၵူၼ်းမိူင်း လႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ။ ၵွပ်ႈပၢင်တိုၵ်းၼႆႉမႃး ၶၢဝ်းတၢင်း 70 ပီပၢႆၶႃႈ ပီႈၼွင်ႉၽူႈပၼ်ႁႅင်း 72 ပီ 73 ပီၼႆႉၼေႃႈ ႁိုင်တႄႉတႄႉၶႃႈ။ တီႈဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ၵူႈၸၢဝ်းၶိူဝ်းၼႆႉၼေႃႈ လႆႈဢွၼ်ၵၼ် လႆႈပၢႆႈ လႆႈၼီ လႆႈၶီ လႆႈမႆႈ ၸွမ်းပၢင်တိုၵ်းသိုၵ်းသိူဝ်ၼႆႉၼႆႉၼေႃႈ။ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပၢင်တိုၵ်းသိုၵ်းသိူဝ်ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ဢမ်ႇပႆႇၼိမ်သဝ်းလႆႈၶႃႈ။ ၵွပ်ႈၼၼ်လႄႈၼႆႉ ၶႂ်ႈႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ လူဝ်ႇလႆႈမႃးၽွမ်ႉႁူမ်ႈၵၼ်ၼႆႉၼေႃႈ။ ၽွမ်ႉႁူမ်ႈၵၼ်သေလႄႈၼႆႉ တေႃႇသူႈၵႂႃႇၸွမ်းၵၼ်ၶႃႈ။ သင်ဝႃႈ ႁဝ်းၶႃႈဢမ်ႇသူႈၼႆၵေႃႈ သူႈၵေႃႈတၢႆၼႆၼေႃႈ၊ ဢမ်ႇသူႈၵေႃႈတၢႆမိူၼ်ၵၼ်ၶႃႈ။ ၵွပ်ႈၼၼ်လႄႈၼႆႉ ထိုင်ၶၢဝ်းယၢမ်းယဝ်ႉၼႆၼေႃႈ ၶႂ်ႈတိုၵ်းသူၼ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းၸၼ်ႇလႆႈၸိုင်ႈတႆးၶႃႈ မႃးႁူမ်ႈႁွမ်းၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ ၵမ်းသိုပ်ႇသေၼႆႉၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ဝႆႉၶၢဝ်ႇမိူဝ်ႈဝႃးၼႆၼေႃႈ။ မိူဝ်ႈဝႃးၼႆႉၼေႃႈ သိုၵ်းမၢၼ်ႈ ႁႅင်းသိုၵ်းလေႃႇတိုၵ်းၼေႃႈ သၢႆသိုၵ်း RCSS ၼေႃႈ တီႈႁိမ်းဝၢၼ်ႈၸၢမ် ဢိူင်ႇမိူင်းမူႇ ၸႄႈဝဵင်းၼမ်ႉတူႈၼႆၼေႃႈ မိူဝ်ႈဝၼ်းထီႉ 28 လိူၼ်ထီႉ 11 2019 ၶႃႈ။ မိူဝ်ႈဝႃးၼႆႉ ၶၢဝ်းယၢမ်း ၵၢင်ၼႂ် 8 မူင်း 30 မိၼိတ်ႉၼၼ်ႉၼႆၼေႃႈ သိုၵ်းမၢၼ်ႈ ဢမ်ႇလႆႈႁူႉမၢႆတပ်ႉ ႁႅင်းသိုၵ်းၶိုၼ်ႈလွတ်ႈ ပိုတ်းယိုဝ်း တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး RCSS ၼႆၼေႃႈ ဢၼ်မီးၼႂ်းၵႄႈၵၢင် မၢၼ်ႈဝႃႈလႄႈ ၼႃးႁၢင်းၼႆၼေႃႈ ဢၼ်မီး ၽၢႆႇၸၢၼ်းမၢၼ်ႈၸၢမ် ယၢၼ်ၵႆဝၢၼ်ႈၸၢမ် မွၵ်ႈ 5 လၵ်း ဢိူင်ႇမိူင်းမူႇ ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇၼႆယဝ်ႉၼႆၼေႃႈ။ တင်းသွင်ၽၢႆႇ ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉသေၼေႃႈ တေႃႇထိုင်ၶၢဝ်းယၢမ်းဝၢႆးဝၼ်း 1 မူင်းၼၼ်ႉၼေႃႈ သဵင်ၵွင်ႈသဵင်မၢၵ်ႇ တင်းသွင်ၽၢႆႇ ၸင်ႇၶိုၼ်းယဵၼ်လူင်းၼႆယဝ်ႉၼႆၼေႃႈ။ လွင်ႈလူႉသုမ်းမၢတ်ႇၸဵပ်း တင်းသွင်ၽၢႆႇ ဢမ်ႇလႆႈႁူႉၸွမ်းဝႃႈၼႆၼေႃႈ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသေ လႆႈႁူႉဝႃႈ မိူဝ်ႈသွင်သၢမ်ဝၼ်းပူၼ်ႉမႃးၼၼ်ႉၼေႃႈ ၽၢႆႇသိုၵ်းမၢၼ်ႈ ဢဝ်ႁႅင်းသိုၵ်းတင်းၼမ် မႃးသွၵ်ႈတဝ် ၽိုတ်ႉၶၢဝ်ဢိူမ်ႈၸမ် ၸွမ်းၸိူဝ်းတီႈၼႂ်းဢိူင်ႇမိူင်းမူႇ ၸိူဝ်းၼၼ်ႉသေ လႆႈႁူႉဝႃႈ သိုၵ်းမၢၼ်ႈလႆႈၵႂႃႇယဵပ်ႇၺႃးမၢၵ်ႇလႄႈ သိုၵ်းမၢၼ်ႈတင်ႈၸႂ်ၶႂ်ႈပၼ်ႁဵတ်းပၢင်တိုၵ်းသေ လႆႈယိုဝ်းၵွင်ႈ ယိုဝ်းမၢၵ်ႇ ႁူတ်းလူင်းၵႂႃႇ ၵူႈႁူးၵူႈတၢင်းလႄႈ မိူဝ်ႈၼႆႉ ၽၢႆႇသိုၵ်းၶဝ် လေႃႇတိုၵ်း RCSS တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ မိူဝ်ႈဝႃးၼႆႉၼႆႉၼေႃႈ သိုၵ်းမၢၼ်ႈ ႁႅင်းသိုၵ်းတင်းၼမ်ၼႆႉၼေႃႈ ၶိုၼ်ႈလေႃႇတိုၵ်း တပ်ႉပၢင်သဝ်း RCSS ၼႆႉၼေႃႈ တီႈႁိမ်းဝၢၼ်ႈၸၢမ် ဢိူင်ႇမိူင်းမူႇ ၸႄႈဝဵင်းၼမ်ႉတူႈၶႃႈ။ ပီႈၼွင်ႉၽူႈပၼ်ႁႅင်း ႁဝ်းၶႃႈ တေလႆႈႁၼ်ဝႃႈၼႆႉၼေႃႈ ၽွင်းယၢမ်းမိူဝ်ႈလဵဝ် သိုၵ်းမၢၼ်ႈၶဝ် ထူဝ်းသိုၵ်းၶိုၼ်ႈမိူဝ်းၼႂ်းမိူင်းၸိုင်ႈတႆးပွတ်းႁွင်ႇသေလႄႈ ၵႂႃႇပိုတ်းယိုဝ်း ၸုမ်းၼိုင်ႈယဝ်ႉၸုမ်းၼိုင်ႈၶႃႈ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၼႂ်းပိုၼ်ႉတီႈ လႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉ ၵွပ်ႈဝႃႈ ဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းၼႆႉၼေႃႈ ၵုမ်ႇလႆႈပၢႆႈပၢင်တိုၵ်းသိုၵ်းသိူဝ်ၵူၺ်းၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉ ဢမ်ႇပႆႇၵတ်းယဵၼ်ၶႃႈ။ တိုၵ်ႉမီးၽူႈၶဵၼ်မႃးယႃႉမႃးၵဝ်း ယူႇၵူႈမိူဝ်ႈၵူႈဝၼ်းၼႆႉၼေႃႈ။ ၼႆႉၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း လႆႈပၢႆႈလႆႈၼီ လႆႈၶီ လႆႈတူၵ်းၼမ်ႉတႃၼႆႉၼေႃႈ။ ၵွပ်ႈဝႃႈ ၵုမ်ႇပၢႆႈပၢင်တိုၵ်းသိုၵ်းသိူဝ်ၵူၺ်းၼႆႉၼေႃႈ ဢမ်ႇမီးၶၢဝ်းယၢမ်းၼႆႉၼေႃႈ တီႈတေႁဵတ်းၵၢၼ်ႁဵတ်းငၢၼ်း ႁႃလဵင်ႉတွင်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ၼႆႉၼေႃႈ ၸႂ်လဵၵ်ႉၶဝ်ႈၶူမ်ၸွမ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶၢဝ်ႇႁူဝ်ၼိုင်ႈၼႆႉၼေႃႈ။ မိူဝ်ႈၼႆႉၵေႃႈ မိူဝ်ႈဝၼ်းထီႉ 27 လိူၼ်ထီႉ 11 2019 ၶႃႈ ယၢမ်းၵၢင်ၼႂ်ၼႆႉၼေႃႈ သိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်းလိၵ်ႈႁူမ်ႈမၢႆ တူၵ်းလူင်းၵၢၼ်ၵိုတ်းယိုဝ်းလွင်ႈ တိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA ၼေႃႈ ပႃႇတီႇမိူင်းမွၼ်းမႂ်ႇ MLSP ပဵၼ်ပၢင်တိုၵ်းၵၼ်တီႈ ၵျႃႇပၢၼ်ႇယေႇတုၼ်းၼႆႉၼေႃႈ ၽျႃးတွင်ႇသူႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ပႃႇတီႇမိူင်းမွၼ်းမႂ်ႇ NMSP လၢတ်ႈဝႃႈၼႃႇ ၽၢႆႇသိုၵ်းမၢၼ်ႈ ယွၼ်းၶႂၢင်ႉၶဝ်ႈၼႂ်းၼႃႈလိၼ် ၵုမ်းၵမ် NMSP တီႈၵျႃႇပၢၼ်ႇယေႇတုၼ်း ၽျႃးတွင်ႇသူႇသေ ၽၢႆႇပႃႇတီႇမိူင်းမွၼ်းမႂ်ႇ ဢမ်ႇပၼ်ၶႂၢင်ႉၶဝ် ၵူၺ်းၵႃႈ ၽၢႆႇသိုၵ်းမၢၼ်ႈ ဢမ်ႇထွမ်ႇသင်သေ တိုဝ်ႉတၼ်းၽိုတ်ႉၶဝ်ႈမႃးထိုင် ဢွင်ႈတီႈပႂ်ႉယၢမ်း ၸုမ်းသိုၵ်း MLSP လႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁိုင် 5 မိၼိတ်ႉၼႆယဝ်ႉၼႆၼေႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈ ၼင်ႇၼႆၼႆၼေႃႈ။ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ၼႆၼေႃႈ သိုၵ်းမၢၼ်ႈတင်း ပႃႇတီႇမိူင်းမွၼ်းမႂ်ႇ လႆႈပဵၼ်ပၢင်တိုၵ်းၵၼ် ႁိုင်မွၵ်ႈ 2 ၸူဝ်ႈမူင်း ဝႃႈၼႆၼႆၼေႃႈ။ လွင်ႈလူႉသုမ်းတၢႆမၢတ်ႇၸဵပ်း သိုၵ်းတင်းသွင်ၽၢႆႇတႄႉ လႆႈႁူႉဝႃႈ ၽၢႆႇသိုၵ်းမၢၼ်ႈ လူႉသုမ်း မၢတ်ႇၸဵပ်း သိုၵ်း ၼႂ်းၼၼ်ႉၼႃႇ ပႃးၽူႈၵွၼ်းတပ်ႉ ၶလယ 284 ၼိုင်ႈၵေႃႉသေၼေႃႈ။ ၽၢႆႇပႃႇတီႇမိူင်းမွၼ်းမႂ်ႇသမ်ႉ လႆႈလူႉသုမ်းၵႂႃႇၼိုင်ႈၵေႃႉ ဝႃႈၼႆၼႆႉ။ ဢၼ်ၼႆႉၵေႃႈ ပဵၼ်ဝႆႉၶၢဝ်ႇပၢင်တိုၵ်း မိူဝ်ႈဝၼ်းထီႉ 27 လိူၼ်ထီႉ 11 2019 ပူၼ်ႉမႃးၼၼ်ႉၶႃႈ ပီႈၼွင်ႉၽူႈပၼ်ႁႅင်း။ ပဵၼ်ပၢင်တိုၵ်း သိုၵ်းမၢၼ်ႈလႄႈတင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ ၵေႃႈပဵၼ်ၸုမ်းပႃႇတီႇမိူင်းမွၼ်းမႂ်ႇ MNFP ၼႆႉၼေႃႈ ပဵၼ်ပၢင်တိုၵ်းၵၼ်ၼႆႉၼေႃႈ။ ၼႂ်းပၢင်တိုၵ်းၼႆႉၼႆႉၼေႃႈ ႁဵတ်းႁႂ်ႈ ၽူႈမီးၸၼ်ႉသိုၵ်းမၢၼ်ႈၼႆႉၼေႃႈ လႆႈလူႉတၢႆၵႂႃႇၼိုင်ႈၵေႃႉၼႆႉၼေႃႈ။ ၽၢႆႇပႃႇတီႇမိူင်းမွၼ်းမႂ်ႇၵေႃႈ လႆႈလူႉသုမ်းၵႂႃႇၼိုင်ႈၵေႃႉမိူၼ်ၵၼ်ၶႃႈ။ သိုၵ်းတိုၵ်းၵၼ်ၼႆႉၵေႃႈ မိူၼ်ၶႆႇမႃးလေႃႇၵၼ်ၶႃႈ ပီႈၼွင်ႉၽူႈပၼ်ႁႅင်း။ ပေႃးႁူၺ်ႇၼိုင်ႈတႅၵ်ႇၵေႃႈ ႁူၺ်ႇၼိုင်ႈၵေႃႈ တေတႅၵ်ႇၶႃႈ။ ပဵၼ်ဝႆႉၸိူင်ႉၼႆၼႆႉၶႃႈၼေႃႈ။ ပၢင်တိုၵ်းသိုၵ်းသိူဝ် ဢၼ်ဝႃႈၼႆႉ မီးတီႈလႂ်ၼႆၵေႃႈ ပေႃႈမႄႈၵူၼ်းမိူင်း တီႈယူႇဝႆႉတီႈၼၼ်ႈၵေႃႈ တေလႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၶႃႈ။ မၼ်းဢမ်ႇၸႂ်ႈလွင်ႈလီၼႃႇ လွင်ႈပၢင်တိုၵ်းၼႆႉၵေႃႈ ဢမ်ႇပေႃးၶႂ်ႈၶႅမ်ႉၼႃႇၼေႃႈ။ မႃးတိုၵ်းယူႇ ၸွမ်းဝၢၼ်ႈ ၼႂ်းဝၢၼ်ႈၼႂ်းၼႃးၼႆႉၼေႃႈ ႁဵတ်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉၵေႃႈ လႆႈပၢႆႈၽေးသိုၵ်းသိူဝ်ၼႆႉၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈပူၼ်ႉမႃး ၶၢဝ်းယၢမ်း 2-3 လိူၼ်ပူၼ်ႉမႃးၼႆႉၶႃႈ ပီႈၼွင်ႉၽူႈပၼ်ႁႅင်း ပၢင်တိုၵ်းၼႆႉ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈၺႃးတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ဝႆႉတင်းၼမ်ၼႆႉၼေႃႈ။ လႆႈပၢႆႈၽၢတ်ႇယၢၼ်ႁိူၼ်းယေး လႆႈလူႉလႆႈတၢႆၼႆႉ လႆႈမၢတ်ႇၸဵပ်း ယွၼ်ႉပၢင်တိုၵ်းသိုၵ်းသိူဝ်ၵေႃႈ ၼမ်တႄႉတႄႉၶႃႈ။ ဢၼ်ၼႆႉၶႃႈ ၵွပ်ႈၼႆလႄႈၼႆႉ ၶႂ်ႈယွၼ်းတိုၵ်းသွၼ်ၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇဝႆႉ ၵူႈဝၢၼ်ႈၵူႈမိူင်းၼႆႉၼေႃႈ ယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးလႄႈ ယူႇဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ ႁဝ်းၶႃႈ လူဝ်ႇလႆႈမႃးၼႆႉၼေႃႈ ႁူမ်ႈႁွမ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေ တေႃႇသူႈၵႂႃႇၸွမ်းၵၼ်လႆႈယဝ်ႉၼႆႉၼေႃႈ ႁဝ်းၶႃႈ ယႃႇပေၼေႃႈ ၵုမ်ႇသႄႉၵဝ်သႄႉမႂ်း ၼႄးၵဝ်ၼႄးမႂ်းၼႆႉၼေႃႈ။ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃးၼၼ်ႉၵေႃႈ ႁႂ်ႈမၼ်းပူၼ်ႉၵႂႃႇသေၼႆႉၼေႃႈ ပီမႂ်ႇၼႆႉၼႃႇ ႁႂ်ႈပီႈၼွင်ႉတႆးႁဝ်းၶႃႈ ႁႂ်ႈမႃးႁူမ်ႈႁွမ်း ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ႁဝ်းၶႃႈၵေႃႈလႆႈႁၼ်ယူႇၼႆႉၼေႃႈ ဝႃႈၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ ပႆႇၵတ်းယဵၼ်ၼႆႉၼေႃႈ ႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်ၶႃႈ။ ပီႈၼွင်ႉတႆးႁဝ်းၶႃႈၵူၺ်းဢမ်ႇၵႃး ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၵေႃႈ လူဝ်ႇလႆႈၽွမ်ႉၵၼ်ၵေႃႈ တေလီတႄႉတႄႉၶႃႈ။ ဢမ်ႇဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵူႈၸၢဝ်းၶိူဝ်း ဢမ်ႇဝႃႈ တပ်ႉသိုၵ်း ၵူႈၸၢဝ်းၶိူဝ်းၶႃႈ သင်ဝႃႈမႃးၽွမ်ႉႁူမ်ႈၵၼ်ၼႆႉၼေႃႈ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼၼ်ႉၼႆႉ မၼ်းတေလီၶႃႈ။ မိူၼ်ၼင်ႇဝႃႈ ပိူၼ်ႈၼမ်ပိူၼ်ႈလီၼႆႉၼေႃႈ ႁဝ်းၼမ်ႁဝ်းလီၼႆႉၼေႃႈ ဢၼ်ၼႆႉၵေႃႈ တေပဵၼ်လွင်ႈလီၶႃႈ သင်ဝႃႈၽွမ်ႉႁူမ်ႈၵၼ်လႆႈၼႆႉၼေႃႈ။ ဢွၼ်တၢင်းသုတ်းတႄႉ ယွၼ်းႁႂ်ႈပီႈၼွင်ႉတႆးႁဝ်းၶႃႈၼႆႉၼေႃႈ မႃးၽွမ်ႉႁူမ်ႈၵၼ်ၵွၼ်ႇၼႆႉၼေႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ ၽွမ်ႉႁူမ်ႈၵၼ်လႆႈၼႆႉၼေႃႈ ၵေႃႈလွင်ႈၽွမ်ႉႁူမ်ႈၵေႃႈ ဝူၼ်ႉဝႃႈတေၸွမ်းမႃး ၵမ်းလိုၼ်းၵူၺ်းၶႃႈ ဢမ်ႇယၢပ်ႇၼႆႉၼေႃႈ။ ၶေႃႈထီႉၼိုင်ႈၼႆႉၼေႃႈ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၽွမ်ႉႁူမ်ႈၵၼ်ၵွၼ်ႇၼႆႉၼေႃႈ။ ၵမ်းၼႆႉၵေႃႈ ဝူၼ်ႉဝႃႈ တပ်ႉသိုၵ်းႁဝ်းၶႃႈၼႆႉၵေႃႈ တေၽွမ်ႉႁူမ်ႈၵၼ်မႃးၸွမ်း ပႃႇတီႇၵၢၼ်မိူင်းႁဝ်းၶႃႈၼႆႉၵေႃႈ တေၽွမ်ႉႁူမ်ႈၵၼ်မႃးၸွမ်းၵမ်းလိုၼ်းၼႆႉၼေႃႈ။ သင်ဝႃႈႁဝ်းၶႃႈ ဢဵၼ်ႁႅင်းယႂ်ႇယဝ်ႉၵမ်းၼႆႉၼႆႉၼေႃႈ ပေႃႈမႄႈပီႈၼွင်ႉၵူၼ်းမိူင်း မိူင်းသၼ်လွႆၸိုင်ႈတႆးၵေႃႈ ၽွမ်ႉႁူမ်ႈၵၼ်ၼႆႉၼေႃႈ။ တပ်ႉသိုၵ်းႁဝ်းၶႃႈၵေႃႈ ၽွမ်ႉႁူမ်ႈၵၼ်ၼႆႉၼေႃႈ။ ပႃႇတီႇၵၢၼ်မိူင်းႁဝ်းၶႃႈ ၽွမ်ႉႁူမ်ႈၵၼ်ၼႆႉ သၢမ်ၽွမ်ႉႁူမ်ႈၶႃႈ။ ဢၼ်ၼႆႉ ၸွင်ႇလႆႈၶႅမ်ႉၶႃႈ ၶႅမ်ႉ သၢမ်ၶႃ ၵဵင်းယၼ်မၼ်းၶႃႈ ပီႈၼွင်ႉၽူႈပၼ်ႁႅင်း။ ၵမ်းၼႆႉ ဢမ်ႇတွင်းလူဝ်ႇၵူဝ်သင်ယဝ်ႉၶႃႈ။ ႁဝ်းၶႃႈ လူဝ်ႇလႆႈႁဵတ်းလႆႈသၢင်ႈၵႂႃႇၸွမ်းၵၼ်ၵူၺ်းၼႆၼေႃႈ။ ၵူၺ်းၵႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ပႆႇပဵၼ်ဝႆႉၸိူင်ႉၼၼ်ႁႃႉ။ ႁဵတ်းသင်လႄႈၼႆ ပေႃႈမႄႈၵူၼ်းမိူင်းႁဝ်းၶႃႈၼႆႉၵေႃႈ ၵမ်ႈၽွင်ႈပဵၼ်ၸႂ်တႆး ၵမ်ႈၽွင်ႈၵေႃႈ ပဵၼ်ၸႂ်ၸၢဝ်းၶိူဝ်းပိူၼ်ႈၵေႃႈ မီးဝႆႉမိူၼ်ၵၼ်ၼႆၼေႃႈ။ ၵွပ်ႈၼၼ်လႄႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉၵေႃႈ ဢမ်ႇပႆႇၽွမ်ႉၵၼ်လႆႈၼႆၼေႃႈ။ ၶေႃႈထီႉသွင် တပ်ႉသိုၵ်းႁဝ်းၶႃႈၵေႃႈ တိုၵ်ႉဝႆႉ တိုၵ်ႉပဵၼ်ဝႆႉ ၸုမ်းလႂ်ၸုမ်းၼၼ်ႉၼႆၼေႃႈ၊ ဢမ်ႇပဵၼ်တပ်ႉသိုၵ်းဢၼ်ၼိုင်ႈဢၼ်လဵဝ်လႆႈၼႆၼေႃႈ။ ၼႆႉၵေႃႈ ပဵၼ်ဝႆႉၶေႃႈထီႉသွင်ၼႆၼေႃႈ။ ၶေႃႈထီႉသၢမ်ၵေႃႈ ပႃႇတီႇၵၢၼ်မိူင်းႁဝ်းၶႃႈၼႆႉၵေႃႈ တိုၵ်ႉမီးဝႆႉယူႇ သၢမ်ပႃႇတီႇၶႃႈ။ ၵွပ်ႈၼႆလႄႈၼႆႉ ပႆႇမီးသေၶႃၵဵင်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ သင်ဝႃႈပဵၼ်မႃး သၢမ်ၶႃၵဵင်းယၢၼ်မၼ်းမိူဝ်ႈလႂ်ၼႆႉၵေႃႈ တေပဵၼ်လွင်ႈလီမိူဝ်ႈၼၼ်ႉၶႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၼႆႉၼေႃႈ တီႈဢၼ် ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉၵေႃႈ ပႂ်ႉမုင်ႈမွင်းဝႆႉယူႇၼႆႉၼေႃႈ။ မုင်ႈမွင်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၽွမ်ႉႁူမ်ႈၵၼ်ၼႆႉၼေႃႈ။ မုင်ႈမွင်းတပ်ႉသိုၵ်းႁဝ်းၶႃႈ ၽွမ်ႉႁူမ်ႈၵၼ်၊ မုင်ႈမွင်းပႃႇတီႇၵၢၼ်မိူင်းႁဝ်းၶႃႈ ၽွမ်ႉႁူမ်ႈၵၼ်ၼႆႉၼေႃႈ။ ဢၼ်ၼႆႉၶႃႈ ပဵၼ်တၢင်းမုင်ႈမွင်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ ႁဝ်းၶႃႈပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်းၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈမီးသုၼ်ႇပူၵ်းပွင်ဝၢၼ်ႈမိူင်း ႁင်းၵူၺ်းမိူၼ်ၵၼ်ၼႆႉၼေႃႈ။ လူဝ်ႇလႆႈမီးသုၼ်ႇလႆႈသုၼ်ႇပဵၼ် သုၼ်ႇတႅပ်းတတ်းႁင်းၶေႃၶႃႈ ပီႈၼွင်ႉၽူႈပၼ်ႁႅင်း။ သင်ဝႃႈႁဝ်းၶႃႈ ဢမ်ႇမီးသုၼ်ႇလႆႈသုၼ်ႇပဵၼ် သုၼ်ႇတႅပ်းတတ်းႁင်းၶေႃ သုၼ်ႇပူၵ်းပွင်ဝၢၼ်ႈမိူင်းၼႆၵေႃႈ ႁဝ်းၶႃႈ တေဢမ်ႇၸၢင်ႈႁဵတ်းသင်ၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ ႁဵတ်းသင်လႄႈၼႆ မိူၼ်ၼင်ႇႁဝ်းၶႃႈ ပဵၼ်လုၵ်ႈလဵင်ႉလုၵ်ႈၸၢင်ႈပိူၼ်ႈၵူၺ်း မိူၼ်ႁႃၵိၼ်ဝၼ်းလႂ်ဝၼ်းၼၼ်ႉၵူၺ်းၼႆႉၼေႃႈ တေဢမ်ႇမီးတၢင်းၶိုၼ်ႈယႂ်ႇမႂ်ႇသုင်လႆႈၶႃႈ။ သင်ဝႃႈႁဝ်းၶႃႈ ဢမ်ႇလႆႈပူၵ်းပွင်ဝၢၼ်ႈမိူင်းၼႆႉၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၸၢဝ်းၶိူဝ်းပိူၼ်ႈပူၵ်းပွင်ဝႆႉယူႇၼႆႉၼေႃႈ။ မိူၼ်ၼင်ႇ သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ မႃးပူၵ်းပွင်ဝၢၼ်ႈမိူင်း သၼ်လွႆၸိုင်ႈတႆးႁဝ်းၶႃႈ မႃးပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 72 ပီ 73 ပီၶႃႈ ပီႈၼွင်ႉၽူႈပၼ်ႁႅင်း။ သိုၵ်းလူင်ပွင်ၸိုင်ႈမၢၼ်ႈၶဝ် မႃးပူၵ်းပွင်ဝၢၼ်ႈမိူင်း သၼ်လွႆၸိုင်ႈတႆးႁဝ်းၶႃႈၼႆႉ ႁဵတ်းႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ လႆႈယူႇလီၵိၼ်လီယူႇၶႃႈႁႃႉၼႆႉၼေႃႈ ၵေႃႈႁူႉၵၼ်ယူႇၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉႁိုဝ်ၼႆၵေႃႈ ဢမ်ႇလၢတ်ႈၵေႃႈ တႆးႁူႉယူႇၼႆႉမၼ်းၼေႃႈ ၵေႃႈတေႁူႉယူႇ ႁင်းၽႂ်ႁင်းမၼ်းၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ၶႂ်ႈၽၢၵ်ႇဝႆႉထႅင်ႈလွင်ႈၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်လွင်ႈယႂ်ႇၶႃႈ ပီႈၼွင်ႉၽူႈပၼ်ႁႅင်း ပဵၼ်လွင်ႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း တီႈဢၼ်ႁဵတ်းၵၢၼ်ယူႇၼႂ်းပေႃႇရိသတ်းၼႆႉၼေႃႈ တီႈဢၼ်ပဵၼ်ပေႃႈဝၢၼ်ႈမႄႈဝၢၼ်ႈၼႆႉၼေႃႈ ပဵၼ်သင်ၵေႃႈလီၶႃႈ တီႈမီးဝႆႉပၵၼ်သင်ၶူမ်းၼႆႉၼေႃႈ ႁႂ်ႈသဵၵ်ႉတူၺ်းၵၼ်ၶႃႈ။ ပေႃးဝႃႈ ၸမ်ထိုင်ၶၢဝ်းယၢမ်းတေတေႃႇဝတ်းတေႃႇဝႂ်ယဝ်ႉၼႆႉၼေႃႈ ဝႃႈႁဝ်းၶႃႈမီးပၵၼ်သင်ၶူမ်းၼႆႉ မၼ်းတူင်းၵၼ်ၼႆႉ တင်းပၢတ်ႉသပွတ်ႉႁဝ်းၶႃႈ ဝႂ်ဢၼုၺၢတ်ႈထမ်းငၢၼ်းႁဝ်းၶႃႈယူႇၶႃႈႁႃႉၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇတူတ်ႇတူၺ်းမိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇတူတ်ႇသွပ်ႇတူၺ်းတူဝ်ၵဝ်ႇၼႆႉၼေႃႈ ပေႃးထိုင်ၶၢဝ်းယၢမ်းႁဝ်းၶႃႈၵႂႃႇတူတ်ႇလိူတ်ႈ တူတ်ႇသုၶၽၢပ်ႈမႃးၼႆႉၼေႃႈ ႁဝ်းၶႃႈ သင်ဝႃႈမၼ်းဢမ်ႇတူင်းၵၼ်ၼႆႉ ႁဝ်းၶႃႈတေလႆႈသဵင်ႈငိုၼ်းၶႃႈ 3700 3800 ၼႆႉၼေႃႈ ဢမ်ႇၸႂ်ႈလဵၼ်ႈလဵၼ်ႈၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ တူတ်ႇသွပ်ႇတူဝ်ၵဝ်ႇၶႃႈ ၼႆႉၶႃႈ။ သင်ဝႃႈႁဝ်းၶႃႈ ဢမ်ႇတူတ်ႇသွပ်ႇတူဝ်ၵဝ်ႇၼႆ သင်ဝႃႈႁဝ်းၶႃႈ ၵႂႃႇႁူင်းယႃၼႆႉၼေႃႈ ႁဝ်းၶႃႈ ဝတ်းပၵၼ်သင်ၶူမ်းၼႆႉၼေႃႈ တင်းဝႂ်ဢၼုၺၢတ်ႈထမ်းငၢၼ်းႁဝ်းၶႃႈလႄႈ တင်းပၢတ်ႉသပွတ်ႉၼၼ်ႉ ဢမ်ႇတူင်းၵၼ်ၼႆႉၼေႃႈ ႁဝ်းၶႃႈတေလႆႈသဵင်ႈငိုၼ်းၼႆႉၼေႃႈ။ ႁဵတ်းသင်လႄႈဝႃႈၸိူင်ႉၼႆၼႆႉ မိူဝ်ႈၼႆႉၶႃႈ ၸၢႆးယွတ်ႈၼုမ်ႇၵေႃႈ ၺႃးမႃးယဝ်ႉမိူၼ်ၵၼ်ၼႆႉၼေႃႈ။ ၺႃးလွင်ႈသင်ၼႆႉ ဝၼ်းမိူဝ်ႈၼႆႉၶႃႈၵေႃႈ ၵႂႃႇတီႈသႃလႃးၵၢင်ၶႃႈ သႃလႃးၵၢင်ၸၼ်ႉၼိုင်ႈၼႆႉၼေႃႈ ႁွင်ႈပိူဝ်း 5 ၼႆႉၼေႃႈ ပၵၼ်သင်ၶူမ်း ၵႂႃႇတူတ်ႇသွပ်ႇမႃးၼႆႉၼေႃႈ ဝႃႈပၵၼ်သင်ၶူမ်းၼၼ်ႉ တူင်းၵၼ်တင်းပၢတ်ႉသပွတ်ႉလႄႈတင်း ဝႂ်ဢၼုၺၢတ်ႈထမ်းငၢၼ်းယူႇႁႃႉၼႆၼေႃႈ။ ၽွၼ်းပဵၼ်ၸိူင်ႉႁိုဝ်ၶႃႈ ႁၢမ်ႈႁၼ်ၼႆၼေႃႈ။ ဢၼ်ၼႆႉၵေႃႈ ၼႆႉႁႃႉ ႁဵတ်းသင်လႄႈပဵၼ်ၸိူင်ႉၼၼ်ၼႆၼေႃႈ။ ၵွပ်ႈဝႃႈ မိူဝ်ႈႁဵတ်းဝတ်ႉပရၵၼ်သင်ၶူမ်းၼႆၼႆႉၼေႃႈ။